ပေႃးသိၼ်မၼ်ႈၼႆလႄႈၵေႃႈ မိူဝ်ႈၸမ်တၢႆၼႆႉ ၸၢင်ႈၵႆႉပဵၼ်ၸႂ်ၽူင်ႉၸႂ်ပိဝ်ၼႆႉ။ ယွၼ်ႉပိူဝ်ႈသင်ၼႆ ႁဝ်းတူၺ်း ၼၢင်းမႃႇလိၵႃႇၼႆႉ ၼၢင်းသင်ၵေႃႈ ၼၢင်းႁေႃၶမ်းလူင်မႃႇလိၵႃႇၼႆႉ မၼ်းႁဵတ်းသင်ၼႆ မၼ်းယၢမ်ႈၽိတ်းသိၼ် မုသႃႇဝႃႇတ ယၢမ်ႈလႅၼ်ၶုၼ်ႁေႃၶမ်းမႃးပွၵ်ႈၼိုင်ႈ။ မိူဝ်ႈမၼ်းၼၢင်းၸမ်တၢႆၼႆႉ မၼ်းၵေႃႈဝူၼ်ႉ ဢေႃႈ ၵဝ်ၼႆႉ ယၢမ်ႈလႅၼ်မႃးၶုၼ်ႁေႃၶမ်းပွၵ်ႈၼိုင်ႈဢိူဝ်ႈၼႆႉ ပဵၼ်ၸႂ်ဢၼ်ၼႆႉ ၸႂ်ၵုၵ်ႉၵုၵ်ႉသႃႉဝႃႈ ပိူၼ်ႈႁွင်ႉ ပဵၼ်ၸႂ်သင်ၵေႃႈ ၸႂ်မၼ်းၼႆႉ ဢမ်ႇၼိမ်ဢေႃႈ ၵဝ်လႆႈလႅၼ်ၽိတ်းမႃးဢိူဝ်ႈၼႆႉ ၵေႃႈၼႅင်ႈယူႇၸိူင်ႉၼႆၵေႃႈ ဢမ်ႇၵိုင်ႇလီၼႅင်ႈဝႃႈၼႆ။ ယေႃးၵီႇႁဝ်းၶဝ် ပေႃးဝႃႈႁဝ်းပဵၼ်ဢွၵ်ႇမႃးၸႂ်ၼႅင်ႈၸိူင်ႉၼၼ်ၼႆ ႁဝ်းတေလႆႈႁဵတ်းသင်ၼႆ တေလႆႈဢဝ်ဝိပသ်သၼႃႇႁေ ယႃပႅတ်ႈၵမ်းလဵဝ်ဝႃႈ။ တေလႆႈဢဝ်သင်ယႃပႅတ်ႈၵေႃႈ ယႃပႅတ်ႈၼႆႉ ပေႃးဢဝ်ဝိပသ်သၼႃႇႁေ ယႅၵ်ႈပႅတ်ႈ ဢေႃႈ ၼႆႉပဵၼ်ၸႂ်ဝူၼ်ႉ ၼႆႉပဵၼ်ၸႂ်ၼႅင်ႈ။ ပေႃးဢဝ်ၺၢၼ်ႇဝိပသ်သၼႃႇႁေ ႁူႉမၼ်းၼႆ ၸႂ်ၼႅင်ႈၼၼ်ႉ လူႉၵႂႃႇယဝ်ႉ။ ၸွင်ႇလူႉဢမ်ႇလူႉ။ ၼႆႉပဵၼ်မႃးၸႂ်သင်ၼႆ ၸႂ်မၵ်ႉၵုသူဝ်ႇဝႃႈၼႆ။ ၸႂ်သင်ၵေႃႈ ၸႂ်မၵ်ႉၵုသူဝ်ႇ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈၼႆႉ ဢမ်ႇပဵၼ်ၸႂ်ၼႅင်ႈၸိူင်ႉၼၼ်ၼႆ မၼ်းဢမ်ႇၸၢင်ႈဝႃႈ။ ၸွင်ႇတေၸၢင်ႈဝႃႈ။ ပေႃးမၼ်းပဵၼ်ၸႂ်ၼႅင်ႈမႃးၵေႃႈ ဢေႃႈ ၵဝ်ၼႆႉဢွၵ်ႇၸႂ်ၼႅင်ႈဢိူဝ်ႈၼႆ ယႃႇပေၸႂ်လဵၵ်ႉ။ ႁဝ်းလူဝ်ႇၶိုၼ်းမီးၸႂ်သတိႁေတူၺ်း ဢေႃႈ ၼႆႉပဵၼ်ၸႂ်ၼႅင်ႈ ၼႆႉပဵၼ်ၸႂ်ၼႅင်ႈ။ လူဝ်ႇၶိုၼ်းပဵၼ်သတိ ႁူႉၸၵ်းႁေ ႁႂ်ႈလႆႈပဵၼ်ၸႂ်ၺၢၼ်ႇၼၼ်ႉ ၶိုၼ်းတူၺ်းၶိုၼ်း လူမ်းၶဝ်ႈလူမ်းဢွၵ်ႇႁႃႉ။ ၼၼ်ႉၼေႃႈ ၶိုၼ်းတူၺ်းၶိုၼ်း ၸႂ်ဢၼ်ပဵၼ်ၵႂႃႇပႃႈၼႃႈၼၼ်ႉၼႃႇ ၼႆ တေလႆႈႁဵတ်းၼႆ ယၵ်ႉတူၺ်းၼႆ ၼႆတႄႉ ဢမ်ႇပဵၼ်လႆႈယဝ်ႉ ၸႂ်ၵုၵ်ႉၵုၵ်ႉသႃႉၼၼ်ႉ မၼ်းတေႁၢႆၵႂႃႇၼႆ။ ၼၢင်းမႃႇလိၵႃႇၼႆႉ ႁဵတ်းၼႆ မၼ်းၵေႃႈၼႅင်ႈ ႁဵတ်းၼၼ်ၼႆၵေႃႈ ဢဝ်မၼ်းတၢႆၵႂႃႇၼႆ ၵႂႃႇတူၵ်းငရၢႆး 7 ဝၼ်း ဝႃႈၼႆ။ ၵႂႃႇတူၵ်းၵႃႈလႂ်ၵေႃႈ ၼႆၵေႃႈ ပိူဝ်ႈသင် ၵေႃႈပိူဝ်ႈလႅၼ်ၽူဝ်မၼ်း မီးသိၼ် ၸွင်ႇမၼ်းမီး